မၢင်ၵေႃႉဝႃႈ ၶႂ်ႈတူၺ်းပႄႇတၢင်ႇၼႆၶႃႈဝႃႈၼေႃႈ၊ တူၺ်းပႄႇတၢင်ႇၵႃႇလႃႇၼႆၶႃႈဝႃႈ၊ ၼၢင်းမျႃႉတူၺ်းပၼ်ၽွင်ႈၼႆၶႃႈဝႃႈၼေႃႈ။ ဢၼ်ၼၢင်းမျႃႉႁူႉၼႆတႄႉၵေႃႈ တေပဵၼ်တိၼ်တပၢၵ်ႉၼႆၶႃႈၼေႃႈ၊ ဢၼ်ပဵၼ်ၼမ်ႉၽူႈၼမ်ႉမေးၼၼ်ႉၼႆၶႃႈၼေႃႈ။ မီးၵူၼ်းၵေႃႉၼိုင်ႈထၢမ်မႃးဝႃႈ ၽူဝ်မၼ်းပဵၼ်ၵူၼ်းဝၼ်းတၼင်းလႃႇ မေးမၼ်းသမ်ႉပဵၼ်တၼေႇၼႆၶႃႈဝႃႈၼေႃႈ။ သွင်ဢၼ်ၼႆႉ သွင်ၵေႃႉၼႆႉၼႆႉ ၵူၼ်းယိင်းတၼေႇၼႆႉ ၸိပ်ႇဝႆႉၵူၼ်းၸၢႆးတၼင်းလႃႇၼႆၶႃႈၼေႃႈ။ ပေႃးဝႃႈၵူၼ်းၸၢႆးသမ်ႉပဵၼ်ဢိင်ႇၵႃႇလႃႇၼႆၸိုင် ၼၢင်းယိင်းၼႆႉၼႆႉ ၶီႇၶေႃးဝႆႉ ၵူၼ်းၸၢႆးဢိင်ႇၵႃႇၼႆၶႃႈၼေႃႈ။ တင်းလႃႇလႄႈတင်းဢိင်ႇၵႃႇ သွင်ၵူၼ်းၸၢႆးသွင်ၵေႃႉၼႆႉ ဢၼ်လႂ်သမ်ႉလီလိူဝ်သေဢၼ်လႂ်လႃႇၼႆၼေႃႈ။ ပဵၼ်ၵေႃႈ မၼ်းဢမ်ႇပေႃးၶႅၼ်းၼၼ်ႉၼႆၼေႃႈ။ ဢၼ်ပဵၼ်တင်းလႃႇၼႆႉ လီၵႂႃႇဢၼ်ပဵၼ်ၵူၼ်းၸၢႆးဢိင်ႇၵႃႇၼႆၶႃႈၼေႃႈ။ ၵူၼ်းၸၢႆးဢိင်ႇၵႃႇၼႆႉ ပေႃးဝႃႈမႃးဢဝ်ၼၢင်းယိင်းတၼေႇၼႆၸိုင် ထုၵ်ႇၼၢင်းယိင်းၶီႇၶေႃးဝႆႉၼႆၶႃႈၼေႃႈ။ ထွမ်ႇတႄႉတႄႉၵေႃႈ မၼ်းဢမ်ႇပေႃးလီယဝ်ႉၶႃႈၼႃႇ ၵူႈၵေႃႉၼႃႇ။ ၵမ်ႈပႃႈၼမ်တႄႉၵေႃႈ ၼႂ်းပၢၵ်ႇပိူဝ်ႇသႅၼ်ႉၼႆႉ တေပဵၼ်ယူႇၼႂ်း 90% ၶႃႈၼႃႇ။ ဢမ်ႇၽၢတ်ႇလႆႈၵေႃႈ တေလႆႈၽၢတ်ႇတၢႆၶႃႈ။ ဢမ်ႇလႆႈၽၢတ်ႇၵၼ်ဝၼ်းလႂ်ၵေႃႈ တေလႆႈၽၢတ်ႇၵၼ်လႆႈယူႇယဝ်ႉဢႃႈ။ ဝၼ်းၼိုင်ႈၼႆႉ ႁဝ်းတေလႆႈၽၢတ်ႇၵၼ်ၼႆၶႃႈၼေႃႈ။ လွင်ႈငိုၼ်းၶမ်းၼႆႉ ပၼ်ႁႃမၼ်းယႂ်ႇဝႃႈယႂ်ႇၶႃႈၼႃႇ။ ၵူၼ်းၸၢႆးဢိင်ႇၵႃႇလႄႈ ၵူၼ်းယိင်းတၼေႇၼႆႉၼေႃႈ ပေႃးဝႃႈ ဢမ်ႇၵေႃႉၼိုင်ႈၵေႃႉၼိုင်ႈ ဢမ်ႇၶႅၼ်ႇလွင်ႈငိုၼ်း ဢမ်ႇၵတ်ႉႁႃလွင်ႈငိုၼ်း ဢမ်ႇၸူႉလွင်ႈငိုၼ်းလႆႈၼႆၸိုင် လွင်ႈငိုၼ်းၼႆႉ မီးပၼ်ႁႃတႄႉတႄႉၶႃႈၼႃႇ။ ဢမ်ႇၽၢတ်ႇၵၼ်ဝၼ်းၼိုင်ႈၵေႃႈ တေလႆႈၽၢတ်ႇၵၼ်ၼႆၼေႃႈ။ ဢမ်ႇၽၢတ်ႇလႆႈၵၼ်ၵေႃႈ တေလႆႈၽၢတ်ႇတၢႆၼႆၶႃႈ။ ဢၼ်ၼႆႉၼေႃႈ လီၼႂ်းပၢၵ်ႇတႅမ်ႈဝႆႉၼင်ႇၼႆၶႃႈ ၵူႈၵေႃႉ။ ပေႃးဝႃႈ ၵူၼ်းၸၢႆးတူၵ်းတႂ်ႈၽူႈယိင်းၼႆတႄႉ ဢမ်ႇၼၢတ်ႈၽူႈယိင်းလႆႈယႂ်ႇႁႂ်ႈၵူၼ်းၸၢႆးၼႆၶႃႈၼေႃႈ။ ဢၼ်ပဵၼ်ထုၵ်ႇၵူၼ်းၸၢႆး ဢၼ်ထုၵ်ႇၽူႈယိင်းယဵတ်ႇၼႆႉသမ်ႉ ပၼ်ႁႃမၼ်းမီးၸိူင်ႉႁိုဝ်လႃႇၼႆ ၽွၼ်းၸႃႉမၼ်းထၢမ်ၼႆ ပေႃးဝႃႈပဵၼ်လွင်ႈၼႃႈႁိူၼ်းတႃယေးၼႆၼႆႉ ၽူႈယိင်းလႆႈႁိူဝ်ႉၸႂ်လိူဝ်သေၵူၼ်းၸၢႆးၶႃႈ။ ၵူၼ်းၸၢႆးၼႆႉ ၶဝ်ႁူႉလွင်ႈႁႃငိုၼ်းဢႃႈလၢႆလႄႈၶႃႈ၊ ၶဝ်ႁႃငိုၼ်းမႃးပၼ်ၽူႈယိင်းၵူၺ်း။ တႄႇဝႃႈ ၽူႈယိင်းပဵၼ်လႆႈပွင်ၶႃႈ။ ပေႃးဝႃႈ ၽူႈယိင်းဢမ်ႇတိုၵ်းငိုၼ်းၶႅၼ်ႇ သမ်ႉတၢႆၶႅၼ်ႇမိူၼ်ၵၼ်ၼႆၵေႃႈ ငိုၼ်းၼႆႉ ဢမ်ႇတွၼ်ႈၶၢင်ႈထွင်ႈလႆႈသေပွၵ်ႈၼႆၶႃႈၼႃႈ။ ၵူၼ်းၸၢႆးၼႆႉ တေဢမ်ႇဝူၼ်ႉလွင်ႈငိုၼ်း တေဢမ်ႇဝူၼ်ႉလွင်ႈၼႃႈတႃယေးႁင် ႁူႉႁဵတ်းၵၢၼ်ယၢင်ႇလဵဝ်ၵူၺ်းၶႃႈၼေႃႈ။ ပေႃးဝႃႈ ငိုၼ်းတေမူတ်းမႃးလႄႈၵေႃႈ ပၼ်ႁႃမၼ်းၵိူတ်ႇၶိုၼ်ႈမႃး မၼ်းၼၼ်ႉ လွင်ႈတုၵ်ႉၶၸႂ်ၼႆႉၵေႃႈ တေပေႃႇမႃး ၽိတ်းၵၼ် ပေႃႉၵၼ် ႁႅမ်ၵၼ်ၶႃႈၼေႃႈ။ တွင်ႈပႅတ်ႈၵၼ်လႆႈႁႃႉၼႆတႄႉ ဢၼ်ၼၼ်ႉၵေႃႈ ယူႇတီႈၵၢမ်ႇၵုသူဝ်ႇဝၼ်းလင်ၶႃႈၼေႃႈ။ ပေႃးဝႃႈႁဝ်းယၢတ်ႇၼမ်ႉၸွမ်းၵၼ်မႃးႁိုင်ၵေႃႈ ႁဝ်းၵေႃႈတေလႆႈယူႇၸွမ်းၵၼ်ႁိုင်ႁိုင်ၼႆၶႃႈၼေႃႈ။ ပေႃးဝႃႈၼမ်ႉယၢတ်ႇႁဝ်းဢမ်ႇလႆႈယွၼ်းသူးမႃးၸွမ်းၵၼ်ႁိုင်ၵေႃႈ တေၸူဝ်ႈလႆႈပႅတ်ႈၵၼ်ၶႃႈၼေႃႈ။ တႄႇပေႃးဝႃႈလွင်ႈတွင်းၼႆႉ မီးပၼ်ႁႃၵၼ်ၶႃႈၼႃႈ။ ပေႃးဝႃႈၵူၼ်းၸၢႆးဢိင်ႇၵႃႇလႄႈ ၽူႈယိင်းၸၼ်ႇၼႆႉၼႆတႄႉ မၼ်းႁၢင်ႈႁၢႆႉႁႅင်းၼႃႇ ၵူႈတီႈၼႆၶႃႈၼႃႈ ၵူႈၵေႃႉၼႃႈ။ ၽႂ်တေမႃးႁၼ်ဝီႇတီႇဢူဝ်ႇႁူဝ်ၼႆႉၼႆၵေႃႈ ဢၼ်ပဵၼ်ၵူႈဢၼ်ၼႆႉၼႆႉ ၵမ်ႈပႃႈၼမ်တေၶွမ်းမႅၼ်ႉမႃးဝႃႈ မၼ်းမၢၼ်ႇမႅၼ်ႈၼႂ်း 90% ၼႆၶႃႈဝႃႈၼႃႈ။ ဢၼ်ၼၼ်ႉၼႆႉၼႃႈ ပေႃးဝႃႈၽႂ်ၶႂ်ႈသိုဝ်ႉပပ်ႉမၼ်းၵႂႃႇတူၺ်းၼႆၵေႃႈ သိုဝ်ႉလႆႈၼေႃႈ။ တေႁၢင်ႈပဵၼ်ၸိူင်ႉၼႆၶႃႈၼႃႈ။ ဢဝ်ႁၢင်ႈပပ်ႉဢၼ်ၼႆႉၵွၼ်ႇၼႆ ၵူၼ်းၶၢႆပပ်ႉၶဝ်တေႁႃပၼ်သူၼႆၶႃႈၼႃႈ။ ၵေႃႈၼႃႈၶႃႈ တေလၢတ်ႈဝႆႉၼႃႈ ႁၢင်ႈပပ်ႉဢၼ်ၼႆႉ မၼ်းၸႂ်ႈမဵဝ်းလႆႈယၢင်ႇလဵဝ်ၼႃႈ။ ပုင်ႇတၢမ်ႇၵူၼ်းမၼ်းလႆႈမိူၼ်ၵၼ် တႄႇဝႃႈ ပပ်ႉလိၵ်ႈမၼ်းဢမ်ႇမိူၼ်ၵၼ်ၶႃႈၼႃႈ။ ယဝ်ႉၵေႃႈ လၢႆးတူၺ်းၵေႃႈ တေဢမ်ႇမိူၼ်ၵၼ်။ တေၼမ်ၺႃးတူၺ်းပၼ်လႆႈတႄႉ ၵမ်ႈပႃႈၼမ်ဝႃႈ မႅၼ်ႈၼႂ်း 90% ၼႆၶႃႈဝႃႈၼႃႈ။ ပေႃးၵူၼ်းတေပႃးဝႃႇသၼႃႇတူၺ်းၼႆ တူၺ်းၼႆၵေႃႈ တူၺ်းဢွၵ်ႇၶႃႈ။ ပေႃးၵူၼ်းၵေႃႈ မေႃတူၺ်းၼႃႇ ဢဝ်တူၺ်းၶႃႈၼႃႈ။